ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၽႂ်မၼ်း။ မိူဝ်ႈၽွင်းႁဝ်းႁဵတ်းၵၢၼ်တြႃးယူႇၼႆႉ ႁူၼႆႉထွမ်ႇတြႃး ဢဝ်ၺၢၼ်ႇၼႆႉတူၺ်းၸွမ်း တီႈၼႂ်းရုပ်ႈၼၢမ်ႇၶၼ်ႇထႃႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇၵႂႃႇၵေႃႈႁႂ်ႈႁူႉ၊ မိူဝ်ႈလူမ်းၶဝ်ႈယၢဝ်းဢွၵ်ႇယၢဝ်းၼႆၵေႃႈႁႂ်ႈႁူႉ တီႈလူမ်းၶဝ်ႈလူမ်းဢွၵ်ႇ ဢၼ်ၸဝ်ႈၵဝ်ႇသုတ်ႇလူမ်းႁၢႆၸႂ်ၶဝ်ႈဢွၵ်ႇယူႇၼႆႉ။ မိူဝ်ႈလူမ်းၶဝ်ႈလူမ်းဢွၵ်ႇမၼ်းပွတ်းၼႆၵေႃႈ ႁူႉၸွမ်း လူမ်းၶဝ်ႈလူမ်းဢွၵ်ႇမၼ်းပွတ်း။ မၢင်ၸိူဝ်း ယၢမ်ႈႁဵတ်းမႃး တီႈပွင်းယၢဝ်း ဝႅပ်ႈယၢဝ်းၼႆၵေႃႈ ဢဝ်တီႈၼၼ်ႈၵေႃႈလႆႈ ဢမ်ႇပဵၼ်သင်ၵူၺ်း။ ၸိူဝ်းၼႆႉပဵၼ်ပိုၼ်ႉထၢၼ်မၼ်း တႃႇႁဵတ်းႁႂ်ႈၸႂ်ႁဝ်းၼိမ်ဝႆႉ။ ပုၼ်ႈတႃႇယေႃးၵီႇၸိူဝ်းမႃးမႂ်ႇမႂ်ႇၼၼ်ႉၵေႃႈ ပိူဝ်ႈဝႃႈပႆႇပႃးယၢမ်ႈလႄႈ ႁႂ်ႈပေႃးငၢႆႈပုၼ်ႈတႃႇၶဝ်ၼၼ်ႉ။ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ၊ လူမ်းဢွၵ်ႇၵႂႃႇၼပ်ႉသွင်၊ ၼပ်ႉၼိုင်ႈထိုင် 10 လူမ်းၶဝ်ႈလူမ်းဢွၵ်ႇၼၼ်ႉ ပေႃးဝႃႈတဵမ် 10 ယဝ်ႉၼႆ ၵမ်းၼႆႉပွႆႇပႅတ်ႈသေ တီႈလူမ်းၶဝ်ႈလူမ်း ပွႆႇႁႂ်ႈမၼ်းပဵၼ်ၸွမ်းၼင်ႇသၽႃႇဝတြႃးမၼ်း။ မၼ်းၶႂ်ႈၶဝ်ႈယၢဝ်းၼႆၵေႃႈ ပွႆႇႁႂ်ႈမၼ်းၶဝ်ႈ၊ မၼ်းၶဝ်ႈသပွတ်းၼႆၵေႃႈ ပွႆႇႁႂ်ႈမၼ်းၶဝ်ႈပွတ်း။ မိူဝ်ႈယၢမ်းတဵမ် 10 ယဝ်ႉ ပွႆႇပႅတ်ႈၵေႃႈ ႁႂ်ႈမီးလွင်ႈတၢင်းႁူႉတၢင်းႁၼ် ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ။ ဢဝ်သတိဢဝ်မႃး သတိၺၢၼ်ႇပိင်ႇၺႃႇဢဝ်မႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ်ႁဝ်း။ တီႈလႂ်ဢၼ်မၼ်းၵႆႉၵႆႉပေႃႇသေပိူၼ်ႈၼၼ်ႉ ဢဝ်သတိၵႂႃႇတင်ႈတီႈၼၼ်ႈၼႃႇ။ ဢၼ်ၼၼ်ႉပဵၼ်ၵဝ်ႉတြႃး သဵၼ်ႈတၢင်းသၢႆတၢင်းတႃႇဢွၵ်ႇလွတ်ႈ ဢၼ်ၼၼ်ႉ။ ပုၼ်ႈတႃႇယေႃးၵီႇၵဝ်ႇ ၸိူဝ်းယၢမ်ႈႁဵတ်းၵၢၼ်တြႃးမႃး လၢႆတီႈလၢႆတၢင်းၼၼ်ႉလႄႈသင် ၸိူဝ်းႁၼ်ၵဝ်ႉတြႃး ဢၼ်ၸႅင်ႈၸႅင်ႈလႅင်းလႅင်းၼၼ်ႉ မိူဝ်ႈၽွင်းဢဝ်လူမ်းၶဝ်ႈလူမ်းဢွၵ်ႇ လူမ်းၶဝ်ႈလူမ်းဢွၵ်ႇၼၼ်ႉလႄႈသင် ဢဝ်တီႈပွင်းဝႅပ်ႈၼၼ်ႉလႄႈသင် သွင်သၢမ်ၵမ်းယဝ်ႉ ပေႃးၼႆ သၽႃႇဝတြႃးၼၼ်ႉ မၼ်းတေပေႃႇမႃးၵမ်းလဵဝ်၊ ႁဝ်းတေၵႂႃႇႁၼ်ၵမ်းလဵဝ်။ ပေႃးႁၼ်တီႈၵဝ်ႉတြႃးၼႆ ၵႂႃႇတူၺ်းၸွမ်းတီႈၼၼ်ႈ၊ ဢဝ်သတိၺၢၼ်ႇပိင်ႇၺႃႇ တူၺ်းၸွမ်းတီႈၵဝ်ႉတြႃးၼၼ်ႉ။ မၼ်းၼိုင်ယုၵ်းယုၵ်းယၵ်းယၵ်း၊ မၼ်းတဵၼ်ႈတိုပ်ႉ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 ၊ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈဝႆႉ။ ၸိူဝ်းဢၼ်ႁၼ်တီႈသီမွမ်ၼႆၵေႃႈ ၵႂႃႇဢဝ်သတိၺၢၼ်ႇပိင်ႇၺႃႇ ၵႂႃႇတူၺ်းတီႈသီမွမ်ၼၼ်ႉ၊ မၼ်းသၼ်ႇယွပ်ႈယွပ်ႈယႅပ်ႈယႅပ်ႈဝႆႉ၊ ၼိုင်ယုၵ်းယုၵ်းယုၵ်းဝႆႉ။ ထၢတ်ႈတင်းသီႇ ထၢတ်ႈတင်းသီႇၼၼ်ႉ မီးၵၢၼ်လႅၵ်ႈလၢႆႈဝႆႉ။ ဝေႇတၼႃႇသမ်ႉ တုင်းၶၢမ်ႇမၼ်း၊ သၺ်ႇၺႃႇသမ်ႉ လွင်ႈဝၢတ်ႈမၢႆတွင်းမၼ်း၊ သင်ႇၶႃႇရသမ်ႉ တိုၵ်းသူၼ်းမၼ်း၊ ဝိၺၢၼ်ႇသမ်ႉ ႁူႉၸွမ်းဢႃႇယုင်ႇ ဢၼ်မၼ်းပဵၼ်ယူႇယၢမ်းမိူဝ်ႈလဵဝ်ၼႆႉ။ ၼႂ်းၶၼ်ႇထႃႇႁႃႈပိူင် ပဵၼ်ယဝ်ႉသေ လူႉလႅဝ်ၵႂႃႇ ၺၢၼ်ႇသမ်ႉႁူႉၸွမ်းမၼ်း။ မိူဝ်ႈၽွင်းႁဝ်းဢဝ်လူမ်းၶဝ်ႈလူမ်းဢွၵ်ႇဢၼ်ၼၼ်ႉလႄႈသင် တီႈပွင်းဝႅပ်ႈၼၼ်ႉလႄႈသင် ဢဝ်လူမ်းၶဝ်ႈလူမ်းဢွၵ်ႇ ၽွင်းၼပ်ႉၼိုင်ႈထိုင် 10 ၼၼ်ႉသေ ဢၼ်ၼၼ်ႉ ၽွင်းႁဝ်းႁဵတ်းႁႂ်ႈႁဝ်းမီးသမႃႇထိၼၼ်ႉၵူၺ်း၊ ႁႂ်ႈႁဝ်းမီးဢဵၼ်ႁႅင်းသမထၼၼ်ႉၵူၺ်း။ ၵွပ်ႈၼႆ မိူဝ်ႈၶေႃႈၵႂၢမ်းႁဝ်း ဢထိတ်ႉထၢၼ်ႇဝႃႈ ၵဝ်ၶႃႈတေႁဵတ်းၵၢၼ်တြႃး သမထ ဝိပတ်ႉသၼႃႇ ပုၼ်ႈတႃႇဢွၵ်ႇလွတ်ႈ သမ်ႇသရႃႇ ဝတ်ႉတုၵ်ႉၶလူင်ၼႆႉ တီႈၶႃႈလႄႈ ၼႆႉ ၼႂ်းၼၼ်ႉမီး ႁဵတ်းၵၢၼ်တြႃး သမထ ဝိပတ်ႉသၼႃႇ မၼ်းမီးသွင်ၶေႃႈၼႃႇ။ ၶေႃႈတၢင်းၼႃႈမၼ်းဝႃႈ သမထ၊ သမထၼႆႉ သၽႃႇဝတြႃးဢၼ်လႂ် ႁဵတ်းႁႂ်ႈၸႂ်ႁဝ်းၼိမ်သေလႄႈ ၸႂ်ၵိလေႇသႃႇမၼ်း ၵၢင်းယၢၼ်ၵႂႃႇၼၼ်ႉ သၽႃႇဝတြႃးဢၼ်ၼၼ်ႉ ႁွင်ႉၸိုဝ်ႈဝႃႈ သမထ။ ဢၼ်ႁဝ်းဢဝ်လူမ်းၶဝ်ႈလူမ်းဢွၵ်ႇၼၼ်ႉလႄႈသင် ဢဝ်တီႈပွင်းဝႅပ်ႈၼၼ်ႉလႄႈသင် ဢဝ်လူမ်းၶဝ်ႈလူမ်းဢွၵ်ႇ ၼပ်ႉၼိုင်ႈထိုင် 10 ၼၼ်ႉသေလႄႈသင် ၸိူဝ်းၼႆႉ တွၼ်ႈတႃႇႁႂ်ႈႁဝ်းႁဵတ်းႁႂ်ႈၸႂ်ႁဝ်းၼိမ်ၼၼ်ႉၵူၺ်း၊ ယင်းပႆႇယၢင်ႈၵၢဝ်ႈသူႇတၢင်းဝိပသ်သၼႃႇ။ မိူဝ်ႈယၢမ်းၸႂ်ႁဝ်းၼိမ်မႃးဢိတ်းဢွၼ်ႇၼိုင်ႈၼၼ်ႉၼႆ ၵမ်းၼႆႉ ႁဝ်းသတိၺၢၼ်ႇပိင်ႇၺႃႇၵႂႃႇတူၺ်းၸွမ်းတီႈၵဝ်ႉတြႃးၼၼ်ႉ တီႈမၼ်းထိုင်မႃးယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတိုပ်ႉတိုပ်ႉတပ်ႉတပ်ႉၸိူဝ်းၼၼ်ႉ ဢၼ်ၼၼ်ႉ ယၢင်ႈၵၢဝ်ႈသူႇတီႈၼႂ်းဝိပသ်သၼႃႇယဝ်ႉၼၼ်ႉ။ လုၵ်ႉတီႈၸိၵ်းႁူဝ်သေလႄႈ တီႈသီမွမ်ႈၸွမ်ႁူဝ်ၼၼ်ႉ ၶိုၼ်းမႄးဢဝ်သတိၺၢၼ်ႇပိင်ႇၺႃႇတူၺ်းၸွမ်း လူင်းမႃး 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 လူင်းႁႂ်ႈပေႃးထိုင်တီႈပၢႆတိၼ်ၼၼ်ႉၼႃႇ။ ၸိူဝ်းႁၼ်ၼႂ်းၵဝ်ႉတြႃး ဢမ်ႇၸႂ်ႈတီႈၸိၵ်းႁူဝ်ၼႆသေ ၼႆၵေႃႈ ပေႃးဝႃႈၸႂ်ႁဝ်းၼိမ်မႃး ႁဝ်းလူမ်းၶဝ်ႈလူမ်းဢွၵ်ႇသွင်သၢမ်ၵမ်းၼႆ ၵႂႃႇတူၺ်းတီႈၵဝ်ႉတြႃးၵမ်းလဵဝ်။ ပေႃးတူၺ်းတီႈၵဝ်ႉတြႃးၼၼ်ႉ ႁၼ်မၼ်းတိူင်ႉတူင်ႉၼိုင်ၼိုင် ၼိုင်ယုၵ်ႉယုၵ်ႉယၵ်ႉယၵ်ႉၼႆ တူၺ်းၸွမ်းတီႈၼၼ်ႉၼႆ ၵမ်းၼႆႉ သွင်သၢမ်ၵမ်းယဝ်ႉ 1 မိၼိတ်ႉ 2 မိၼိတ်ႉၼႆ ၵမ်းၼႆႉ ၶိုၼ်းဢဝ်သတိၺၢၼ်ႇပိင်ႇၺႃႇၸဝ်ႈၵဝ်ႇ မႃးယုၵ်ႉမႃးယၢၵ်ႈမႃး မႃးဝႆႉတီႈသီမွမ်ႈၸွမ်ႁူဝ်ၼႆႉ ၶိုၼ်းၼိုင်ႈၵေႃႈ လုၵ်ႉတီႈၸႂ်သီမွမ်ႈၸွမ်ႁူဝ်ၶိုၼ်း ဢဝ်သတိၺၢၼ်ႇပိင်ႇၺႃႇ တူၺ်းၸွမ်းတင်ႈတႄႇၸိၵ်းႁူဝ် တေႃႇထိုင်ပၢႆတိၼ်ႁဝ်းၼႆႉ တူၺ်းလူင်းၵႂႃႇ တူၺ်းလူင်းၵႂႃႇ မႃးတီႈပေႃႇရိဝေႇၼႃႈၽၢၵ်ႇႁဝ်း မႃးတီႈပေႃႇရိဝေႇၼႃႈႁဝ်း မၼ်းပဵၼ်ၸိူင်ႉႁိုဝ် မႃးတီႈၼႂ်းႁိမ်းၵႅမ်ႈတၢင်းၶႂႃ ၵႅမ်ႈတၢင်းသၢႆႉ တီႈႁိမ်းႁူတၢင်းၶႂႃ ႁူတၢင်းသၢႆႉ တီႈႁိမ်းၵၢင်းၸိူဝ်းၼႆႉ ပဵၼ်ၸိူင်ႉႁိုဝ် မႃးတီႈႁိမ်းၶေႃးၸိူဝ်းၼႆႉ ပဵၼ်ၸိူင်ႉႁိုဝ် မႃးတီႈႁူဝ်မႃႇၽၢႆႇၶႂႃ ႁူဝ်မႃႇၽၢႆႇသၢႆႉ လႄႈ ၼႂ်းပေႃႇရိဝေႇႁိမ်းႁွမ်းၼႃႈဢူၵ်းၸိူဝ်းၼႆႉ ပဵၼ်ၸိူင်ႉႁိုဝ် ပွတ်းၼႃႈဢူၵ်းၼၼ်ႉ လူင်းၵႂႃႇ တီႈႁိမ်းပွတ်းတွင်ႉႁဝ်းၸိူဝ်းၼႆႉ ပဵၼ်ၸိူင်ႉႁိုဝ် လုၵ်ႉတီႈတွင်ႉႁဝ်းသမ်ႉ ၶိုၼ်းလူင်းၵႂႃႇ လူင်းၵႂႃႇ လူင်းၵႂႃႇ ႁၼ်ဝႃႈထိုင်တီႈပၢႆတိၼ်ၼၼ်ႉ ႁႂ်ႈမီးသတိႁူႉၸွမ်းတူဝ်ႁဝ်း။ မၢင်ပွၵ်ႈသမ်ႉ ၶိုၼ်းလုၵ်ႉတီႈတၢင်းတိၼ်ၼၼ်ႉၼႃႇ လုၵ်ႉတီႈတၢင်းပၢႆၼၼ်ႉ ၶိုၼ်းဢဝ်သတိၺၢၼ်ႇပိင်ႇၺႃႇ ဢဝ်တူၺ်းၸွမ်း လုၵ်ႉတီႈတၢင်းပၢႆတိၼ် ၶိုၼ်းၶိုၼ်ႈမႃး ၶိုၼ်ႈမႃး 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 ထိုင်တီႈၵၢင်သီမွမ်ႈၸွမ်ႁူဝ်ၶိုၼ်း ႁႂ်ႈမီးသတိၺၢၼ်ႇပိင်ႇၺႃႇ ႁူႉၸွမ်းတီႈၼႂ်းတူဝ်ၼႂ်းၸႂ်ႁဝ်း ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉ။ မၢင်ပွၵ်ႈမၢင်လႂ်ၼၼ်ႉ ႁဝ်းၶိုၼ်းဢဝ်သတိၺၢၼ်ႇပိင်ႇၺႃႇႁဝ်း တူၺ်းၸွမ်းလုၵ်ႉတီႈၵဝ်ႉတြႃးၼၼ်ႉသေ ပေႃးတူၺ်းတီႈၵဝ်ႉတြႃး သွင်သၢမ်ၵမ်းယဝ်ႉ 1 မိၼိတ်ႉ 2 မိၼိတ်ႉယဝ်ႉၼႆ ၵေႃႈဢဝ်သတိၺၢၼ်ႇပိင်ႇၺႃႇႁဝ်း ၶိုၼ်းၵႂႃႇယုၵ်ႉၵႂႃႇယူႇတီႈၵၢင်သီမွမ်ႈၸွမ်ႁူဝ်ႁဝ်းၼၼ်ႉသေလႄႈ ၶိုၼ်းတူၺ်းတီႈ လုၵ်ႉတီႈၵၢင်သီမွမ်ႈၸွမ်ႁူဝ်ႁဝ်း ၶိုၼ်းတူၺ်းလူင်းၵႂႃႇ လူင်းၵႂႃႇတၢင်းၽၢႆႇလင်ႁဝ်းဢႃႈ တၢင်းၵွင်ၵေႃႉၼၼ်ႉ ၼႂ်းတၢင်းႁူဝ်မႃႇႁဝ်း ၽၢႆႇၶႂႃၽၢႆႇသၢႆႉ တၢင်းပိုၼ်ႉလင်ၶွင်ႁဝ်းၸိူဝ်းၼၼ်ႉ လူင်းၵႂႃႇ လူင်းၵႂႃႇ ထိုင်တီႈတၢင်းပွတ်းဢႅဝ်ဢႅင်ႇႁဝ်း ပွတ်းၵုမ်ႇၵူၼ်ႈႁဝ်းၸိူဝ်းၼၼ်ႉ ပွတ်းတွင်ႉၶႃႁဝ်းၸိူဝ်းၼၼ်ႉ ပွတ်းၼွင်ႈ ပွတ်းၶဝ်ႇ ပွတ်းၼွင်ႈ ပွတ်းမၢၵ်ႇၵၢဝ်ႈႁဝ်းၸိူဝ်းၼၼ်ႉ ထိုင်တၢင်းပွတ်းသူၼ်ႈတိၼ် ထိုင်တီႈၼႂ်းၽႃႇတိၼ်ႁဝ်း ထိုင်တီႈၼႂ်းပၢႆတိၼ်ၶိုၼ်းၼိုင်ႈၵေႃႈ မၢင်ၵမ်းမၢင်ၵမ်း သမ်ႉၶိုၼ်းႁဝ်းလူဝ်ႇသတိၺၢၼ်ႇပိင်ႇၺႃႇ လုၵ်ႉတီႈတၢင်းပၢႆတိၼ်ႁဝ်းသေ လႆႈၶိုၼ်းတူၺ်းမႃးၼႂ်းၽႃႇတိၼ်ႁဝ်း တၢင်းၶိုၼ်ႈမႃးတူၺ်းတၢင်းသူၼ်ႈတိၼ် ၶိုၼ်းၶိုၼ်ႈမႃး ၶိုၼ်ႈမႃး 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 လုၵ်ႉတီႈသူၼ်ႈတိၼ် ၶိုၼ်ႈမႃးတီႈမၢၵ်ႇၵၢဝ်ႈ လုၵ်ႉတီႈမၢၵ်ႇၵၢဝ်ႈမႃးတီႈၼွင်ႈတင်းသွင် လုၵ်ႉတီႈၼွင်ႈတင်းသွင် ၶိုၼ်ႈမႃးတီႈတွင်ႉၶႃလူင်ႁဝ်း လုၵ်ႉတီႈၶႃလူင် ၶိုၼ်ႈမႃးတီႈတၢင်းၵုမ်ႇၵူၼ်ႈႁဝ်းၸိူဝ်းၼၼ်ႉ တီႈဢႅဝ်ႁဝ်း တီႈလင်ႁဝ်း တီႈႁူဝ်မႃႇႁဝ်း တၢင်းၽၢႆႇလင်ၼႆႉ လႄႈတီႈၵွင်ၵေႃႉႁဝ်း ၶိုၼ်ႈမႃးထိုင်တီႈသီမွမ်ႈၸွမ်ႁူဝ်ႁဝ်း။ ႁဝ်းလူဝ်ႇၽိုၵ်းတူၺ်းၸွမ်းၵႂႃႇ ပေႃးသတိတူၺ်းၸွမ်းၵႂႃႇ ၼႂ်းတူဝ်ၼႂ်းၸႂ် ပေႃးသတိၺၢၼ်ႇပိင်ႇၺႃႇတူၺ်းၵႂႃႇ တီႈလႂ်ဢမ်ႇဝႃႈ တီႈလႂ်ဢမ်ႇဝႃႈ မၼ်းတေၼိုင်ယုၵ်ႉယုၵ်ႉယၵ်ႉယၵ်ႉ တဵၼ်ႈတုပ်ႉတုပ်ႉတပ်ႉတပ်ႉ သၼ်ႇယွပ်ႉယွပ်ႉယႅပ်ႉယႅပ်ႉ ၸႂ်လီပေႃႇမႃးၵေႃႈႁၢႆၵႂႃႇ ၸႂ်ႁၢႆႉပေႃႇမႃးၵေႃႈႁၢႆၵႂႃႇ။ ႁဝ်းလူဝ်ႇမီးသတိၺၢၼ်ႇပိင်ႇၺႃႇ တူၺ်းၸွမ်းၵႃႇယႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းဝေႇတၼႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းၸိတ်ႉတႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း၊ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်းၵမ်း။ သၽႃႇဝတြႃးဢၼ်လႂ်ပေႃႇမႃးၼႆၵေႃႈ မီးသၽေႃးပဵၼ်တင်းလူႉၵူၺ်း၊ မီးသၽႃႇဝမၼ်းပဵၼ်တင်းလူႉၵူၺ်း။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉဢၼ်ၼႆႉ ယင်းႁွင်ႉၸိုဝ်ႈဝႃႈ ဝိပတ်ႉသၼႃႇၺၢၼ်ႇ။ ႁဝ်းလူဝ်ႇသိုပ်ႇတူၺ်း တီႈၼႂ်းၶၼ်ႇထႃႇပဵၼ်လူႉၼၼ်ႉၵႂႃႇတိၵ်းတိၵ်း။ မၼ်းတမ်မၼ်းတႅင်းပေႃႇမႃးၵေႃႈ ႁႂ်ႈႁူႉၸွမ်း၊ ပဵၼ်မႃး လူႉလႅဝ်ၵႂႃႇ ၺၢၼ်ႇၼႆႉႁူႉၸွမ်း။ မၢင်ပွၵ်ႈ ႁဝ်းၵမ်လင်ႁဵတ်းၵၢၼ်တြႃးၼႃႇ ၸႂ်ၼႆႉ ၽုင်ႉပိဝ်ဢွၵ်ႇၵႂႃႇ ၵေႃႈႁူႉၸွမ်းမၼ်း ပဵၼ်ပဵၼ်လူႉလူႉ။ မၢင်ပွၵ်ႈ ၸႂ်ႁဝ်းၼႆႉ မၼ်းၵေႃႈဝူၼ်ႉ မၼ်းႁၢႆႉၼႃႇ ၸႂ်ႁဝ်းၼႆႉ မၼ်းၶဝ်ႈႁူၺ်ႈၶဝ်ႈႁွင်ႈၵႂႃႇ ဢၼ်ၵိုင်ႇတၢၼ်ႇလီဝူၼ်ႉ မၼ်းၵေႃႈၵႂႃႇဝူၼ်ႉၼႃႇ။ ႁၢမ်ႈမၼ်းၵေႃႈဢမ်ႇယူႇ၊ ႁဝ်းလူဝ်ႇတူၺ်းၸွမ်းၽၢႆႇလင်မၼ်းၵူၺ်း။ ၸႂ်ၼႆႉ မၼ်းၵေႃႈပဵၼ်ဢၼတ်ႉတသၽႃႇဝတြႃးဢၼ်ၼိုင်ႈ။ မၼ်းဝူၼ်ႉလူင်းၵႂႃႇ ၵူႈတီႈၵူႈတၢင်း၊ ဝူၼ်ႉၶဝ်ႈႁူၺ်ႈၶဝ်ႈႁွင်ႈလူင်းၵႂႃႇ ၵူႈတီႈၵူႈတၢင်းမၼ်း။ ၸႂ်ၼႆႉ မၼ်းႁၢႆႉၼႃႇ။ တူၺ်းၸႂ်မၼ်း ဢေႃႈ ပိူဝ်ႈၵဝ်ပႆႇမႃးပတိပတ်ႉၼၼ်ႉ ၵဝ်ပႆႇပႆႁူႉၸၵ်းၸႂ်ၵဝ်လူင်ၼႆ။ မိူဝ်ႈၵဝ်မႃးပတိပတ်ႉၵမ်းၼႆႉ ဢေႃႈ ၵွၼ်ႇတၢင်းၼၼ်ႉ ၵဝ်ႉတြႃးၵေႃႈ ၵဝ်ဢမ်ႇပႆႇႁူႉၸၵ်း၊ ယၢမ်းလဵဝ် ၵဝ်ႉတြႃးပဵၼ်ၸိူင်ႉႁိုဝ်ၼႆၵေႃႈ ၵဝ်ႁူႉၸၵ်းယဝ်ႉ။ တင်ႈတႄႇဢဝ်ၵဝ်ႁူႉၸၵ်းၵဝ်ႉတြႃးမႃးၼႆၵမ်းၼႆႉ ၺၢၼ်ႇၵဝ်ၶႃႈၵေႃႈ ၵီႈမႃး ၵီႈမႃးတိၵ်းတိၵ်း။ ၸႂ်လီၸႂ်ႁၢႆႉ ပေႃႇမႃးၵေႃႈ ႁူႉၸၵ်းမၼ်း။ ဢွၼ်တၢင်းၼႃႇ ၸႂ်ၸဝ်ႈၵဝ်ႇၼႃႇ ၸဝ်ႈၵဝ်ႇဝႃႈ ၸႂ်ၸဝ်ႈၵဝ်ႇၼႃႇ လီလိူဝ်ပိူၼ်ႈ မျၢတ်ႈလိူဝ်ပိူၼ်ႈဝႃႈ။ ဢူဝ်း ယၢမ်းမိူဝ်ႈလဵဝ် မႃးႁၼ် မႃးႁူႉၸၵ်းၸႂ်တူဝ်ၸႂ်ၸဝ်ႈၵဝ်ႇ ယၢမ်းမိူဝ်ႈလဵဝ် ၸႂ်ၸဝ်ႈၵဝ်ႇယင်း ဝူၺ်ႇႁၢင်ႈတႄႉလူင်ၼႆ ၸႂ်ၵိလေႇသႃႇ မၼ်းယင်းတဵမ်ဢူၵ်းတဵမ်ၸႂ်ဝႆႉလူင်ၼႆ။ ႁဝ်းႁူႉၸၵ်းႁဝ်းၵမ်းၼၼ်ႉ၊ ပေႃးႁူႉၸၵ်းႁဝ်းသေလႄႈၵမ်းၼႆႉ ႁဝ်းလူဝ်ႇဢွၼ်ႇၼွမ်းထွမ်ႇတူဝ်။ ပုၵ်ႉၵူဝ်ႇၵေႃႉလႂ် မၼ်းမီးၵၢၼ်ဢွၼ်ႇၼွမ်းထွမ်ႇတူဝ် ပုၵ်ႉၵူဝ်ႇၵေႃႉၼၼ်ႉ မီးမင်ႇၵလႃႇယူႇၼႂ်းတူဝ်ၼႂ်းၶိင်းမၼ်း။ ဢၼ်ၽြႃးပဵၼ်ၸဝ်ႈႁေႃးလၢတ်ႈဝႃႈဝႆႉၼၼ်ႉ ၼႂ်းမင်ႇၵလသုတ်ႈၼၼ်ႉ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထိ ၸ ၵတၺ်ႇၺုတႃႇ ၵႃႇလေႇၼ ထမ်ႇမသဝၼင်ႇ ဢေႇတမင်ႇၵလမုတ်ႉတမင်ႇ ဝႃႈ။ ၵႃႇရဝ ၵႃႇရဝေႃး ၸ ၼၼ်ႉပဵၼ်ၵႃႇရဝ လွင်ႈဢၼ်ႁဝ်းၼပ်ႉယမ်ပိူၼ်ႈၼႃႇ။ ပေႃးဝႃႈႁဝ်းႁႃးၸိူဝ်းၼႆႉ တင်းမူတ်းတင်းသဵင်ႈ ၶႂ်ႈပဵၼ်ၵူၼ်းဢၼ်မီးၵႃႈမီးၶၼ် မီးမင်ႇၵလႃႇလီ မင်ႇၵလႃႇမျၢတ်ႈ ယူႇတီႈၼႂ်းဢူၵ်းၼႂ်းၸႂ်ႁဝ်းၼႆႉ ႁဝ်းလူဝ်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ မႃးသႂ်ႇၸႂ်ႁဝ်းသေလႄႈ ပတိပတ်ႉၸွမ်းၵႂႃႇ။ ၵႃႇရဝ ဢၼ်ဝႃႈၼၼ်ႉၼႃႇ မၼ်းပဵၼ်လွင်ႈ ထႆးၶဝ် ၶႂၢမ်းၶဝ်ႇရူပ်ႉ ပေႃးပဵၼ်ၵႂၢမ်းတႆး လွင်ႈၼပ်ႉထိုဝ်ပိူၼ်ႈၼႃႇ လွင်ႈၼပ်ႉယမ်ပိူၼ်ႈၸိူဝ်းၼၼ်ႉ။ မိူၼ်ၸိူင်ႉႁဝ်းႁၼ်ၸဝ်ႈသြႃႇႁဝ်းၶဝ်ၸိူဝ်းၼၼ်ႉ ၵႃႇရဝ ၼပ်ႉယမ်ၸဝ်ႈသြႃႇႁဝ်းၶဝ်ၶႃႈၼႆ။ သူပ်းသဵင်ဢွၼ်ႇ သူပ်းဢွၼ်ႇသဵင်ဝၢၼ်ၼႃႇ မေႃတၢၼ်ႉမေႃလၢတ်ႈ။ ႁဝ်းႁၼ်ၵူၼ်းထဝ်ႈၵူၼ်းၵႄႇၼႆၵေႃႈ လၢတ်ႈမေႃတၢၼ်ႉမေႃလၢတ်ႈ ၼပ်ႉယမ်တေႃႇၵူၼ်းထဝ်ႈၵူၼ်းၵႄႇ ၼပ်ႉယမ်တေႃႇၸဝ်ႈရႁၢၼ်းသင်ႇၶႃႇ ၼပ်ႉယမ်တေႃႇၵေႃႉပဵၼ်ၶူး ၼပ်ႉယမ်တေႃႇၸိူဝ်းၶဝ်ဢႃႇယုသုင်ၵႂႃႇႁဝ်း။ ပေႃးၼပ်ႉယမ်တေႃႇပိူၼ်ႈၼႆၵေႃႈ ပိူၼ်ႈတေၼပ်ႉယမ်တေႃႇႁဝ်း။ ၸိူဝ်းၶဝ်ဢႃႇယုၼွႆႉၵႂႃႇႁဝ်း ဢႃႇယုၶဝ်လဵၵ်ႉၵႂႃႇႁဝ်းသေတႃႉၵေႃႈ ႁဝ်းၼပ်ႉယမ်ၶဝ်။ မိူဝ်ႈႁဝ်းၼပ်ႉယမ်ၵူၼ်းၼုမ်ႇၼႆၵေႃႈ ၵူၼ်းၼုမ်ႇၸိူဝ်းၼၼ်ႉၵေႃႈ ၶဝ်တေၼပ်ႉယမ်ႁဝ်းမႃးၶိုၼ်းမႃး။ ပေႃးဝႃႈမၼ်းမီးၵၢၼ်ၼပ်ႉယမ်တေႃႇၵၼ်မႃး ပေႃးၼႆၸိုင် ၵမ်းၼၼ်ႉ မင်ႇၵလႃႇလီမင်ႇၵလႃႇမႃး ယူႇၼႂ်းတူဝ်ၼႂ်းၸႂ်မႃးၼၼ်ႉၼၼ်ႉ ပိူၼ်ႈမီးဢီႈသင်ၼႆၵေႃႈ ပိူၼ်ႈၶႂ်ႈႁႂ်ႈႁဝ်း၊ ပိူၼ်ႈမီးတၢင်းၵႃႉတၢင်းၶၢႆဢၼ်လီၼႆၵေႃႈ ပိူၼ်ႈၶႂ်ႈမႅင်ႇႁႂ်ႈႁဝ်း။ ပေႃးႁဝ်းၼပ်ႉယမ်ပိူၼ်ႈ ႁဝ်းၼပ်ႉထိုဝ်ပိူၼ်ႈ ပိူၼ်ႈၵေႃႈတေၼပ်ႉယမ်ႁဝ်း ပိူၼ်ႈတေၼပ်ႉထိုဝ်ႁဝ်း။ ပုၵ်ႉၵူဝ်ႇၵေႃႉလႂ် မၼ်းမီးၵၢၼ်ၼပ်ႉယမ်ပိူၼ်ႈ မင်ႇၵလႃႇယူႇၼႂ်းတူဝ်ၼႂ်းၶိင်းမၼ်း။ တေႃႇမႃး ဢၼ်ပဵၼ်ၼႂ်းၸုမ်းၼၼ်ႉ ၼိဝႃႇတေႃး ၸ ပဵၼ်ၼိဝႃႇတ ၼိဝႃႇတတြႃးၼၼ်ႉ မၼ်းပဵၼ်လွင်ႈဢွၼ်ႇၼွမ်းထွမ်ႇတူဝ်။ ႁဝ်းမႃးပတိပတ်ႉ ဢၼ်ဝႃႈၼႆႉ ပေႃးႁဝ်းဢွၵ်ႇသေၵၢၼ်တြႃးၵႂႃႇ ႁဝ်းလူဝ်ႇပဵၼ်ၵူၼ်းဢွၼ်ႇၼွမ်းထွမ်ႇတူဝ်၊ ယႃႇပေၵႂႃႇပဵၼ်ၵူၼ်းမူင်းမူင်းမႅၼ်ႈမႅၼ်ႈ၊ ယႃႇပေၵႂႃႇၶႃႈၵႄႈတေႃႇပိူၼ်ႈ။ ၵေႃႉလႂ်မၼ်းဢွၼ်ႇၼွမ်းထွမ်ႇတူဝ်ၼႃႇ ဢူဝ်း လီႁၵ်ႉတႄႉတႄႉၼႃႇ၊ လီပႅင်းတႄႉတႄႉ ၵေႃႉၼၼ်ႉ။ ဢွၼ်ႇၼွမ်းထွမ်ႇတူဝ် ပဵၼ်ၸဝ်ႈရႁၢၼ်းသင်ႇၶႃႇလႄႈသင် ၸဝ်ႈလႂ်တူၼ်လႂ်ပႃးလႂ် ပေႃးမၼ်းဢွၼ်ႇၼွမ်းထွမ်ႇတူဝ်ၼႃႇ ဢူဝ်း လီၼပ်ႉထိုဝ်တႄႉတႄႉ ၶဝ်ဢမ်ႇၶႃႈၵႄႈ။ ၵူၼ်းၽူႈယႂ်ႇၶဝ်ႈၵေႃႈ ၶဝ်ႈၵႂ်ႈလႆႈငၢႆႈ၊ လုၵ်ႈဢွၼ်ႇၶဝ်ႈၵႂ်ႈၵေႃႈ ၶဝ်ႈၵႂ်ႈလႆႈငၢႆႈ။ ၸဝ်ႈရႁၢၼ်းသင်ႇၶႃႇပႃးလႂ် မၼ်းဢွၼ်ႇၼွမ်းထွမ်ႇတူဝ်ၼၼ်ႉ မၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ယူႇၼႂ်းတူဝ်မၼ်းၸဝ်ႈ။ ၸိူဝ်းပဵၼ်ၵူၼ်းႁိူၼ်းလႄႈသင် ၽူႈလႂ်မၼ်းမီးၵၢၼ်ဢွၼ်ႇၼွမ်းထွမ်ႇတူဝ်ၼၼ်ႉ မီးတၢင်းႁူႉတၢင်းႁၼ်။ ဢမ်ႇၵႂႃႇမုင်ႈမႅၼ်ႈတေႃႇပိူၼ်ႈ ဢဝ်တၢင်းႁူႉတၢင်းႁၼ်မၼ်းသွၼ်ႈဝႆႉသေလႄႈ ဝူၼ်ႉဝႃႈမၼ်းဢမ်ႇမီးတၢင်းႁူႉတၢင်းႁၼ်။ ၵူၺ်းၼႃႇ တၢင်းၼႂ်းမၼ်း မၼ်းလိုၵ်ႉဢႃႈ၊ မၼ်းမီးၺၢၼ်ႇပိၺ်ႇၺႃႇလိုၵ်ႉ မိူၼ်ၸိူင်ႉၼင်ႇသိူဝ်သွၼ်ႈၼဵပ်ႉဝႆႉယူႇ။ ပေႃးပိူၼ်ႈႁႂ်ႈႁဵတ်းၵၢၼ်ၼႆ မၼ်းၵေႃႈႁဵတ်းယဝ်ႉတူဝ်ႈ ယဝ်ႉတူဝ်ႈ ယဝ်ႉတူဝ်ႈၵႂႃႇ။ ပေႃးပိူၼ်ႈဢမ်ႇႁႂ်ႈလၢတ်ႈသင်ၼႆၵေႃႈ မၼ်းၵေႃႈဢွၼ်ၼွမ်းထွမ်ႇတူဝ်လႄႈ ဢမ်ႇမုင်ႈဢမ်ႇမႅၼ်ႈပိူၼ်ႈၼၼ်ႉ။ ၵူၼ်းမုင်ႈမႅၼ်ႈၼၼ်ႉၼႃႇ မၼ်းဢမ်ႇမီးမင်ႇၵလႃႇ မၼ်းၸင်ႇမုင်ႈမႅၼ်ႈၼႃႇ။ ၵူၼ်းၵေႃႉလႂ်မၼ်းဢမ်ႇမုင်ႈမႅၼ်ႈ မၼ်းဢွၼ်ၼွမ်းထွမ်ႇတူဝ်ၼၼ်ႉ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ၼိဝႃႇတတြႃးဝႃႈ။ ၵွပ်ႈၼႆ ပေႃးဝႃႈႁဝ်းၶႂ်ႈပဵၼ်ၵူၼ်းဢၼ်မီးမင်ႇၵလႃႇလီ မင်ႇၵလႃႇမျၢတ်ႈ ယူႇၼႂ်းတူဝ်ၼႂ်းၸႂ်ႁဝ်းၼၼ်ႉ ဢဝ်လွင်ႈၼိဝႃႇတတြႃးၼႆႉၶေႃႈၼိုင်ႈ မႃးသႂ်ႇၼႂ်းတူဝ်ၼႂ်းၸႂ်ႁဝ်း ၵႂႃႇတၢင်းလႂ်ပႆတၢင်းလႂ်သေ ဢမ်ႇဝႃႈပဵၼ်ၵူၼ်းဢွၼ်ၼွမ်းထွမ်ႇတူဝ် ယႃႇပေၵႂႃႇမုင်ႈမုင်ႈမႅၼ်ႈမႅၼ်ႈၼႃႇ ပိူၼ်ႈၼႃႇ။ ၸဝ်ႈၵဝ်ႇမီးတၢင်းႁူႉၵႃႈႁိုဝ်ၵေႃႈယဝ်ႉ၊ ၸဝ်ႈၵဝ်ႇမီးငိုၼ်းမီးၶမ်းၼမ်ၵႃႈႁိုဝ်ၵေႃႈယဝ်ႉ၊ ယႃႇပေၵႂႃႇမုင်ႈမႅၼ်ႈတေႃႇပိူၼ်ႈ။ ၵူၼ်းမုင်ႈမႅၼ်ႈတေႃႇပိူၼ်ႈ မၼ်းပဵၼ်ၵိလေႇသႃႇၼၼ်ႉ။ ပေႃးၵႂႃႇမုင်ႈမႅၼ်ႈတေႃႇပိူၼ်ႈ ပေႃးၶီႇၼဵၵ်းတဵၵ်းပိူၼ်ႈၸိူဝ်းၼၼ်ႉ ၵႂႃႇတီႈလႂ်ပိူၼ်ႈၵေႃႈၸင်းႁဝ်းၵမ်းၼၼ်ႉ။ မီးသင်ၵေႃႈ ပိူၼ်ႈဢမ်ႇၶႂ်ႈမႅင်ႇ၊ မီးတၢင်းၵႃႉတၢင်းၶၢႆဢၼ်လီၵေႃႈ ပိူၼ်ႈဢမ်ႇၶႂ်ႈမႅင်ႇ၊ ပိူၼ်ႈဢမ်ႇၶႂ်ႈမွၵ်ႇ။ ပေႃးႁဝ်းဢွၼ်ၼွမ်းထွမ်ႇတူဝ်ၼႆၵေႃႈ လိူင်ႈႁဝ်းၼပ်ႉယမ်ပိူၼ်ႈၵေႃႈမီး၊ လွင်ႈဢွၼ်ၼွမ်းထွမ်ႇတူဝ်ၵေႃႈမီး။ ၵေႃႈၼႆ မင်ႇၵလႃႇမၼ်းမီးယူႇတီႈၼႂ်းဢူၵ်းၼႂ်းၸႂ် ၵႂႃႇတၢင်းလႂ်ပႆတၢင်းလႂ်သေဢမ်ႇဝႃႈ မၼ်းၵေႃႈမီးမႂ်ႇဢႃႈ။ ၵႂၢမ်းတႆးႁဝ်း ထႆးၶဝ်ႁွင်ႉသၼေႇ ဢၼ်ဝႃႈၼၼ်ႉ ပေႃးပဵၼ်ၵႂၢမ်းတႆး မၼ်းမီးမႂ်ႇဢႃႈ။ ၵူၼ်းၵေႃႉလႂ်မၼ်းမီးလွင်ႈၼပ်ႉယမ်ပိူၼ်ႈတိင်ႇ မၼ်းဢွၼ်ၼွမ်းထွမ်ႇတူဝ်တိင်ႇ ၵႂႃႇတၢင်းလႂ်ပႆတၢင်း မၼ်းမီးမႂ်ႇဢႃႈ။ တူၼႃႈတႃၵေႃႈ ဢူဝ်း မိူၼ်ၵပ်းႁိူဝ်ႈႁိူင်းပိူင်းသႂ်ဝႆႉ ၵွပ်ႈဝႃႈမီးလွင်ႈတၢင်းလီယူႇတီႈၼႂ်းဢူၵ်းၼႂ်းၸႂ်မၼ်း။ ၵႃႇရဝေႃး ၸ ၼိဝႃႇတေႃး ၸ သမ်ႇမႃႇထႅင်ႈ သၼ်ႇတုတ်ႉထီႇ ၸ ၼႆႉ ၵႂၢမ်းသၼ်ႇတူတ်ႉဢႃႈ ထႆးၶဝ်ႁွင်ႉ။ ႁဝ်းမီးဢီႈသင်သေဢမ်ႇဝႃႈ ၸွမ်းၼင်ႇႁဝ်းမီး ႁဝ်းလူဝ်ႇပဵင်းပေႃး။ Whatever you have, be happy ၼႆ ၽႃႇသႃႇဢင်းၵိတ်ႉၼႃႇ ၶဝ်လၢတ်ႈဝႃႈ ၵႆႉၵႆႉလၢတ်ႈၼႃႇ ၶေႃႈၵႂၢမ်းဢၼ်ၼႆႉ ၸွမ်းၼင်ႇႁဝ်းမီးၼၼ်ႉၼႃႇ ႁဝ်းမီးၺၢၼ်ႇပိၺ်ႇၺႃႇၵႃႈႁိုဝ်ၼႆၵေႃႈ ပဵင်းပေႃးမွၵ်ႈၶႃႈၼၼ်ႉ။ ၵႂၢမ်းတႆး ဢိမ်ႇတိုၵ်ႉငၢႆႈၸႂ်ပေႃး သၼ်ႇတုတ်ႉထီႇၼၼ်ႉ ၽၢႆႇမၢၼ်ႈဝႃႈ ယွင်ႈယႅႄးတိၼ်းတဵင်ႇၶျိၼ်းၼႃႇ ၽၢႆႇမၢၼ်ႈႁွင်ႉ ၽၢႆႇမၢၼ်ႈလၢတ်ႈၼၼ်ႉ။ ၵႂၢမ်းတႆးႁဝ်း ဢိမ်ႇတိုၵ်ႉငၢႆႈၸႂ်ပေႃး ဢၼ်ႁဝ်းမီးၸိူင်ႉႁိုဝ်ၼႆၵေႃႈ ႁဝ်းဢမ်ႇၵႂႃႇတူင်ႉၼိုင် ႁဝ်းဢမ်ႇၵႂႃႇမႃးၸွမ်းမိူၼ်ၸိူင်ႉၼင်ႇပိူၼ်ႈ မီးၸိူင်ႉႁိုဝ်ၼႆၵေႃႈ ယူႇၵႂႃႇၸွမ်းၸိူင်ႉၼၼ်ၼႃႇ။ ယူႇငၢႆႈၵိၼ်ငၢႆႈ ဢၼ်ၼၼ်ႉၼႃႇ ပဵၼ်မင်ႇၵလႃႇတြႃးမဵဝ်းၼိုင်ႈဢႃႈ။ ပေႃးဝႃႈႁဝ်းယူႇငၢႆႈၵိၼ်ငၢႆႈ ဢၼ်ႁဝ်းမီးၼၼ်ႉၼႃႇ ႁဝ်းၵေႃႈ ၸွမ်းၼင်ႇႁဝ်းမီးၼႃႇ ပဵင်းပေႃးဢၼ်ႁဝ်းမီးယူႇၼၼ်ႉၼႃႇ။ ဢၼ်ႁဝ်းမီး ၸႂ်ႉႁႂ်ႈမၼ်းပဵၼ်ၽွၼ်းလီ တေႃႇသုၼ်ႇတူဝ် တေႃႇသုၼ်ႇလူမ်းဢႃႈ။ မီးဢိတ်းဢွၼ်ႇၼိုင်ႈၵေႃႈ ၸႂ်ႉႁႂ်ႈပဵၼ်ၽွၼ်းလီ တေႃႇသုၼ်ႇတူဝ်လႄႈသုၼ်ႇလူမ်း။ ဢၼ်ၼၼ်ႉ ၸွမ်းၼင်ႇႁဝ်းမီးၸိူင်ႉႁိုဝ်ၼႆၵေႃႈ ယူႇၸွမ်းၸိူင်ႉၼၼ်။ ယူႇငၢႆႈၵိၼ်ငၢႆႈ ဢိမ်ႇတိုၵ်ႉငၢႆႈၸႂ်ပေႃး ဢၼ်ၼၼ်ႉၵေႃႈ ပဵၼ်မင်ႇၵလႃႇတြႃးမဵဝ်းၼိုင်ႈ။ ထႆးၶဝ် ပေႃးၵတိူဝ်ႇရိရူဝ်ႇၼၼ်ႉ မၼ်း ဢေႃႈ မၼ်းမႃးၼႃႇ ႁဵတ်းဢၼ်ၼၼ်ႉ ဢၼ်ၼၼ်ႉပႆႇပေႃး မီးဢၼ်ၼႆႉၵေႃႈပႆႇပေႃး မီးဢၼ်ၼၼ်ႉၵေႃႈပႆႇပေႃး မီးသွင်သၢမ်မဵဝ်းယင်းပႆႇပေႃး ပေႃးၶႂ်ႈမီးသီႇႁႃႈမဵဝ်း မီးသီႇႁႃႈမဵဝ်းပႆႇပေႃး မီးၶႂ်ႈမီး 10 မဵဝ်း မီး 10 မဵဝ်းပႆႇပေႃး ၶႂ်ႈမီး 10 40 ႁႃႈပဵၼ် 20 ၵေႃႈမၼ်းၵေႃႈဢမ်ႇမီးၶၢဝ်းယၢမ်းတႃႇပတိပတ်ႉ ၵေႃႈဢမ်ႇမီး တႃႇတေႁပ်ႉတွၼ်ႈၶႅၵ်ႇၸိူဝ်းၼၼ်ႉလီ ဢၼ်လီလီၵေႃႈဢမ်ႇမီး တႃႇတေႁဵတ်းတၢင်းလီၵေႃႈဢမ်ႇပေႃးၶႂ်ႈမီး ၵွပ်ႈပိူဝ်ႈသင် ၵွပ်ႈပိူဝ်ႈၸႂ်လေႃးၽမႃးႁူမ်ႇငဝ်းသေလႄႈ ႁူမ်ႇႁၢင်ႈမုင်းတူဝ်သေလႄႈ ၵမ်းၼၼ်ႉ ၵႂၢမ်းဝႃႈဢိမ်ႇတိုၵ်ႉငၢႆႈၸႂ်ပေႃး မၼ်းဢမ်ႇမီးတီႈၼႂ်းဢူၵ်းၼႂ်းၸႂ်မၼ်း။ ပုၵ်ႉၵူဝ်ႇၽူႈလႂ်မၼ်းမီးဢိမ်ႇတိုၵ်ႉငၢႆႈၸႂ်ပေႃးၼၼ်ႉ မၼ်းယူႇလႆႈၵတ်းၵတ်းယဵၼ်ယဵၼ်ၼႃႇ။ ဢၼ်ၼႆႉႁဝ်းၵေႃႈလူဝ်ႇၽိုၵ်းၵႂႃႇ ႁႂ်ႈမီးမင်ႇၵလႃႇတြႃးၼႂ်းတူဝ်ၼႂ်းၸႂ်ႁဝ်း။ မိူဝ်ႈၵႆႈ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထီႇ ၸ ၵတၺ်ႇၺုတႃႇၼႆႉ ႁူႉၸၵ်းၵုင်ႇမုၼ်ၶုၼ်ၵျေးၸူးၼႆႉ ဢၼ်ၼႆႉ ႁူႉၸၵ်း ၵုင်ႇၵျေးၸူး။ ၽူႈလႂ်ပိူၼ်ႈယၢမ်ႈလႆႈမီးၵျေးၸူးႁဝ်းၼႆၼၼ်ႉ ၵေႃႈမႆႈႁူႉၸၵ်းၵုင်ႇၵျေးၸူးသေလႄႈ ႁဝ်းလၢတ်ႈၼႄၵုင်ႇၵျေးၸူးၶွင်ၶဝ်ၼၼ်ႉ ႁႂ်ႈ ဢၼ်ၼၼ်ႉၼႃႇ ၵေႃႈပဵၼ်မင်ႇၵလႃႇတြႃးမဵဝ်းၼိုင်ႈ။ ၵူၼ်းၵေႃႉဢမ်ႇႁူႉၸၵ်းၵုင်ႇၵျေးၸူးၼၼ်ႉ ၵႂႃႇတၢင်းလႂ်ပႆတၢင်းလႂ်သေဢမ်ႇဝႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈႁဵတ်းၵေႃႉၵူၼ်းၵူၺ်း။ ပေႃးမိူၼ်ၸိူင်ႉၼင်ႇ ၵူၼ်းၸႂ်မွတ်ႇဢႃႈ ၶဝ်ႁွင်ႉ ၵူၼ်းၵေႃႉတႃမွတ်ႇၼၼ်ႉၼႃႇ မၼ်းယင်း ပေႃးႁႃယိုတ်းယႃလႆႈ မၢင်ပွၵ်ႈၵေႃႈ ယင်းတေယႃလႆႈၼႃႇ။ ဢူဝ်း ၵူၼ်းၸႂ်မွတ်ႇၼႃႇ မၼ်းယိုတ်းယႃယၢပ်ႇၼႃႇ ၵူၼ်းၸႂ်မွတ်ႇၼၼ်ႉ။ ၵူၼ်းၸႂ်မွတ်ႇ မၼ်းဢမ်ႇႁူႉၸၵ်းၵုင်ႇၵျေးၸူးဢႃႈ။ ဢၼ်ၵုင်ႇၵျေးၸူး မိူၼ်ၸိူင်ႉၼင်ႇႁဝ်းၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ၽူႈလႂ်မီးၵျေးၸူးယႂ်ႇလိူဝ်ပိူၼ်ႈ ဢၼ်ပဵၼ်ပေႃႈပဵၼ်မႄႈႁဝ်းၼႆႉ ဢၼ်ပဵၼ်ပေႃႈပဵၼ်မႄႈႁဝ်းၼၼ်ႉ ဢူဝ်း မၼ်းမီးၵျေးၸူးလူၼ်ႉႁူဝ်ႁဝ်းဢႃႈ။ ၼႂ်းလေႃးၵႃႉ မီးပေႃႈၵေႃႉလဵဝ် မီးမႄႈၵေႃႉလဵဝ်ၵူၺ်း။ ဢၼ်ႁဝ်းႁူႉၸၵ်းၵုင်ႇၵျေးၸူး ၼႂ်းဢူၵ်းၼႂ်းၸႂ်ယူႇတႃႇသေႇၼၼ်ႉ ၵႂႃႇတၢင်းလႂ်ပႆတၢင်းလႂ်သေဢမ်ႇဝႃႈ မင်ႇၵလႃႇတြႃး မၼ်းယူႇၸွမ်းၼႂ်းဢူၵ်းၼႂ်းၸႂ်မၼ်းၼႃႇ။ ၵေႃႉမၼ်းမီး ႁူႉၸၵ်းၵတၺ်ႇၺုတႃႇ ႁူႉၸၵ်းၵုင်ႇၵျေးၸူးၼၼ်ႉၼႃႇ ၼႂ်းတူဝ်ၼႂ်းၶိင်းၶွင်ၶဝ် မၼ်းမီးႁိူဝ်ႈသၢႆဢီႈသင်မၼ်းၼႃႇ မိူၼ်ၸိူင်ႉၼင်ႇ မီးႁိူဝ်ႈႁိူင်းပိူင်းသႂ်ဝႆႉယူႇ ၼႂ်းဢူၵ်းၼႂ်းၸႂ်ၶွင်ၶဝ် ၵွပ်ႈပိူဝ်ႈဝႃႈ ၶဝ်မီးၵုင်ႇတြႃး ဢၼ်ပဵၼ်လွင်ႈႁူႉၸၵ်းၵျေးၸူးၼၼ်ႉ။ ၽူႈလႂ်လႆႈမီးၵျေးၸူးၼႆၵေႃႈ လူဝ်ႇႁူႉၸၵ်းၵျေးၸူးၽူႈၼၼ်ႉ။ ဢၼ်ႁႅင်းလိူဝ်ပိူၼ်ႈၼႃႇ ၸိူဝ်းပဵၼ်ပေႃႈပဵၼ်မႄႈႁဝ်း ႁဝ်းလူဝ်ႇၶတ်းၸႂ် ႁႂ်ႈပေႃးႁူႉၸၵ်းၵျေးၸူးသေလႄႈ တွပ်ႇတႅၼ်းမုၼ်ၵုၼ်း ၵုင်ႇၵျေးၸူး ၸိူဝ်းပဵၼ်ပေႃႈပဵၼ်မႄႈႁဝ်း။ ၵေႃႉလႂ်လဵင်ႉလူလုမ်းႁႃးလုမ်းလႃးပေႃႈမႄႈၼၼ်ႉၼႃႇ မၼ်းၵေႃႈဢမ်ႇတူၵ်းတၢမ်ႇၵူၺ်း။ ၵေႃႉလႂ်ဢမ်ႇၶႂ်ႈတူၺ်းလုမ်းလႃးပေႃႈမႄႈၼႆ ႁဵတ်းသင်ၵေႃႈဢမ်ႇၶႂ်ႈၶိုၼ်ႈၼႃႇ။ ၵွပ်ႈသင် မင်ႇၵလႃႇတြႃး ဢၼ်လီဢၼ်မျၢတ်ႈ ဢမ်ႇယူႇၼႂ်းတူဝ်ၶဝ်လူး။ ၵေႃႉလႂ်မီးမင်ႇၵလႃႇလီ မင်ႇၵလႃႇမျၢတ်ႈ ယူႇတီႈၼႂ်းဢူၵ်းၼႂ်းၸႂ် ၼႂ်းတူဝ်ၼႂ်းၶိင်းၶွင်ၶဝ်ၼၼ်ႉ ၵႂႃႇတၢင်းလႂ်ပႆတၢင်းလႂ်ၼႆၵေႃႈ ပိူၼ်ႈဢွၼ်ၵၼ်ယွင်ႈယေႃးဝႃႈ ဢူဝ်း လုၵ်ႈၵေႃႉၼႆႉ လၢၼ်ၵေႃႉၼႆႉ ႁူႉၸၵ်းၵုင်ႇၵျေးၸူးပေႃႈမႄႈတႄႉ။ ပိူၼ်ႈမီးဢီႈသင်ၼႆၵေႃႈ ပေႃးလၢတ်ႈဝႃႈ လွင်ႈၵူၼ်းႁူႉၸၵ်းၵုင်ႇၵျေးၸူး ပိူၼ်ႈမီးဢီႈသင် ပိူၼ်ႈၶႂ်ႈမႅင်ႇႁဝ်း ပိူၼ်ႈမီးမဵတ်ႉတႃႇႁဝ်းမႃးၵမ်းလဵဝ်။ ၵွပ်ႈပိူဝ်ႈၵုင်ႇပေႃႈၵုင်ႇမႄႈၼႃႇ ၵုင်ႇၸိူဝ်းယၢမ်ႈမီးၵျေးၸူးၼိူဝ်ၶဝ် ၸွႆႈႁူမ်ႇမုင်းတူဝ်မုင်းၶိင်းၶဝ်ဝႆႉ။ ၽူႈၼၼ်ႉၼႃႇ မီးမင်ႇၵလႃႇလီ မင်ႇၵလႃႇမျၢတ်ႈၼႃႇ ၼႂ်းတူဝ်ၼႂ်းၸႂ်မၼ်း။ ၵတၺ်ႇၺုတႃႇ ဢၼ်ၼႆႉပဵၼ်ၶေႃႈၼိုင်ႈ။ ၵႃႇလေႇၼ ထမ်ႇမသဝၼင်ႇ ဢေႇတံ မင်ႇၵလမုတ်ႉတမင်ႇ။ ထိုင်ၶၢဝ်းယၢမ်းၼႆၵေႃႈ ႁႃထွမ်ႇတြႃးၼႃႇ။ ၵႃႇလေႇၼ ထမ်ႇမသဝၼင်ႇ ဝႃႈထိုင်ၶၢဝ်းယၢမ်းမႃး မိူဝ်ႈပၢၼ်မိူဝ်ႈပူၼ်ႉမႃး လၢႆပီလၢႆသိပ်းပီၼၼ်ႉတႄႉ ႁဝ်းပေႃးလႆႈထွမ်ႇတြႃးၼၼ်ႉ ဢူဝ်း မၼ်းထွမ်ႇယၢပ်ႇၼႃႇ။ ၵူၼ်းမေႃႁေႃးတြႃးၼၼ်ႉ မၼ်းဢေႇၼႃႇ။ ၵေႃႈယၢမ်းမိူဝ်ႈလဵဝ်ၼႆႉတႄႉ တီႈၼႂ်းဝဵင်းႁဝ်းမူႇၸေႊၼႆႉ ၸိူဝ်းမူႇၸုမ်းထမ်ႇမၵတိၵၶွင်ၶဝ် ၽႂ်ဢမ်ႇၽႂ်ၼႆၵေႃႈ မႃးၼႄတြႃး မႃးႁေႃးတြႃး မႃးပွၼ်ႈထမ်းႁႂ်ႈတီႈၼႂ်းတၵႃႇမိူင်းႁဝ်း။ ႁဝ်းလူဝ်ႇမီးၺၢၼ်ႇပၺ်ႇၺႃႇသေလႄႈ တုင်းထွမ်ႇဢဝ် ယႃႇပေၵႂႃႇၸီႉၼႄး။ တူၼ်လႂ်ပႃးလႂ်မႃးႁေႃးၼႆၵေႃႈ ႁဝ်းလူဝ်ႇၵႂႃႇထွမ်ႇဢႃႈ။ ႁဝ်းလူဝ်ႇမီးၺၢၼ်ႇပၺ်ႇၺႃႇသေလႄႈ မႅင်ႇဢဝ်ႁင်းႁဝ်းၵူၺ်း။ မၢင်တူဝ်ၼၼ်ႉၼႆၵေႃႈ ၸွမ်းၼင်ႇၶဝ်မီးတၢင်းႁူႉတၢင်းႁၼ်မႃးၼၼ်ႉ ၶဝ်ႁႃႁဵၼ်းတၢင်းႁူႉတၢင်းႁၼ်မႃးၼၼ်ႉ ဢူဝ်း မၼ်းယၢပ်ႇယၢပ်ႇယဵၼ်းယဵၼ်း ၶဝ်ၵေႃႈမႃးႁေႃး ၶဝ်မႃးၼႄ ၶဝ်ၵေႃႈၶတ်းၸႂ်တဵမ်တီႈဢႃႈ ၶဝ်မႃးၼႄႁႂ်ႈႁဝ်းႁေႃး ႁႂ်ႈႁဝ်းၵေႃႈထွမ်ႇၼႃႇ။ ႁဝ်းလူဝ်ႇမီးၺၢၼ်ႇပၺ်ႇၺႃႇထွမ်ႇ ဢေႃႈ တြႃးဢၼ်လႂ်မၼ်းလိုၵ်ႉ တြႃးဢၼ်လႂ်မၼ်းတိုၼ်ႈ တြႃးဢၼ်လႂ်မၼ်းလိုၵ်ႉ တြႃးဢၼ်လႂ်မၼ်းထိုင်မၵ်ႉၽူဝ်ႇ တြႃးဢၼ်ဢမ်ႇထိုင်မၵ်ႉၽူဝ်ႇၼႆႉ ႁဝ်းလူဝ်ႇမီးၺၢၼ်ႇပၺ်ႇၺႃႇသေလႄႈ မေႃထွမ်ႇ မေႃၸွမ်းဢဝ်ႁင်းႁဝ်း။ ၵူၺ်းၼႃႇ ယႃႇပေၵႂႃႇၸီႉၼႄး ပေႃးၸီႉၼႄးသမ်ႉတေပဵၼ်ၽေး ၼႂ်းၵၢၼ်ပတိပတ်ႉၶွင်ႁဝ်း။ ႁဝ်းလူဝ်ႇႁူႉသေလႄႈ ႁဝ်းလူဝ်ႇမေႃမႅင်ႇၽႄဢဝ်။ ဢၼ်ႁႂ်ႈမၼ်းပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၼၼ်ႉ ပေႃးဝႃႈတြႃးဢၼ်လႂ်သေဢမ်ႇဝႃႈ ၽူႈလႂ်သေဢမ်ႇဝႃႈ ပေႃးမႃးၼႄတြႃးၼႆ ႁဵတ်းႁႂ်ႈၵိလေႇသႃႇ မၼ်းတေမၢင်ႈၵႂႃႇ၊ ႁဵတ်းႁႂ်ႈၵိလေႇသႃႇသေလႄႈ မၢင်ႈၵႂႃႇ မၢင်ႈၵႂႃႇ မၢင်ႈၵႂႃႇသေ တေႃႇပေႃးၶဝ်ႈသူႇထိုင်မၵ်ႉၽူဝ်ႇၼၼ်ႉၼႃႇ။ တြႃးဢၼ်ၼၼ်ႉၼႃႇ ဢၼ်ႁဝ်းလူဝ်ႇႁႃထွမ်ႇၼၼ်ႉ ဢၼ်ႁဝ်းၶႂ်ႈတိုၵ်းသူၼ်းဢၼ်ၼိုင်ႈၼႆႉ ၶိုၼ်းထႅင်ႈဢၼ်ၼိုင်ႈ ဢၼ်ႁဝ်းၸႂ်ႉၸဝ်ႈ ယူႇတီႈၼႂ်းဢမေႇရိၵႃးၵေႃႈယဝ်ႉ မိူၼ်ၵၼ်ၼႃႇ။ ပေႃးၸဝ်ႈၵႂႃႇၼႄတြႃး တီႈၼႂ်းႁိူၼ်းထႆးလႄႈသင်၊ တီႈၼႂ်းမူႇၸုမ်းၵူၼ်းထႆးလႄႈသင်၊ တီႈၼႂ်းမူႇၸုမ်းလၢဝ်းလႄႈသင်၊ တီႈၼႂ်းမူႇၸုမ်းၵူၼ်းဢမေႇရိၵၢၼ်ႇၶဝ်ၼၼ်ႉလႄႈသင်၊ ၸဝ်ႈၵႆႉၵႆႉ ပၼ်သတိၶွင်ၶဝ် လႄႈၵေႃႈ ၼႄႉၼမ်းႁႂ်ႈၶဝ်ဝႃႈ ယၢမ်းမိူဝ်ႈလဵဝ်ၼႆႉ ထွမ်ႇတြႃးမႃးၵေႃႈ ၼမ်ယဝ်ႉ။ တြႃးဢၼ်ၸိူဝ်းလႆႈထွမ်ႇမႃးၸိူဝ်းၼၼ်ႉ တင်းမူတ်းတင်းသဵင်ႈ လႄႈ ဢၼ်မီးယူႇတီႈၼႂ်းဢိၼ်ႇထႃႇၼႅတ်ႉၸိူဝ်းၼၼ်ႉ ႁႃၶူၼ်ႉႁႃထွမ်ႇ တြႃးဢၼ်ၽႅၼ်ႇ CD ၸိူဝ်းၼႆႉ ၸိူဝ်းမီးၸိူဝ်း MP3 ၸိူဝ်းၼႆႉ MP3 ၸိူဝ်းၼၼ်ႉ ၸိူဝ်းမီးၸိူဝ်းၼႆႉ တင်းမူတ်းတင်းသဵင်ႈ ပေႃးဝႃႈထွမ်ႇၵႂႃႇ ပဵၼ်ၵူၼ်းႁိူၼ်းႁေႃးလႄႈသင် ၸဝ်ႈယႃႇႁၢၼ်းႁေႃးလႄႈသင် ပဵၼ်ၽူႈလႂ်ၽႂ်သေဢမ်ႇဝႃႈ ဢၼ်ၶဝ်ႁေႃးမႃးၼႄမႃးၸိူဝ်းၼၼ်ႉ တင်းမူတ်းတင်းသဵင်ႈၼၼ်ႉ သင်ဝႃႈႁဝ်းထွမ်ႇၵႂႃႇၼႆ ၸင်ႇႁဵတ်းႁႂ်ႈပီႇတိ ၼႂ်းဢူၵ်းၼႂ်းၸႂ်ႁဝ်း မၼ်းၵိူတ်ႇၶိုၼ်ႈမႃး ၶူၼ်ၼိူဝ်ႉၶူၼ်တူဝ် တူဝ်ၸဝ်ႈၵဝ်ႇ သမ်ႉပေႃးၵီႈလူင်မႃးၼၼ်ႉ ၼႂ်းဢူၵ်းၼႂ်းၸႂ်ႁဝ်း ၸိုၼ်ႈၸူမ်းၼႃႇ ပွင်ႇၸႂ်လီၼႃႇၼၼ်ႉ ၶူၼ်ၼိူဝ်ႉၶူၼ်တူဝ် သမ်ႉပေႃးပဵၼ်ၵီႈၶိုၼ်ႈမႃး ပဵၼ်ပီႇတိ ၵိူတ်ႇၶိုၼ်ႈမႃး ဢမ်ႇယဝ်ႉဢမ်ႇဝၢႆးၼႆ ၸင်ႇၶတ်းၸႂ်ထွမ်ႇတြႃးဢၼ်ၼၼ်ႉ တိၵ်းတိၵ်းလႃႈ။ ၸဝ်ႈၵႆႉၵႆႉၼႄႉၼမ်းႁႂ်ႈၸိူဝ်းလုၵ်ႈၼွင်ႉတပႄး ၸိူဝ်းယူႇၼႂ်းမိူင်းဢမေႇရိၵႃးၼၼ်ႉၼႃႇ။ မၢင်ၵေႃႉၼႆႉ ၶဝ်ၵေႃႈၶူၼ်ႉႁႃထွမ်ႇတီႈၼႂ်းဢိၼ်ႇထႃႇၼႅတ်ႉ ပေႃးၶဝ်ႁၼ်ယဝ်ႉၼႆ ၶဝ်ၵေႃႈမႃးမွၵ်ႇ ဢူဝ်း ၸဝ်ႈသြႃႇၶႃႈ ၶႃႈလႆႈထွမ်ႇတြႃးဢၼ်ၼႆႉ မၼ်းပဵၼ်ပီႇတိတႄႉတႄႉၶႃႈၼႆ။ ထွမ်ႇဢၼ်ၼၼ်ႉၼမ်ၼမ်လႃႈ ထွမ်ႇဢၼ်ၼၼ်ႉၼမ်လႃႈ။ မိူဝ်ႈၽွင်းယၢမ်းမၼ်းထွမ်ႇသေလႄႈ မိူဝ်ႈပဵၼ်ပီႇတိယူႇၼၼ်ႉၼႃႇ ၶိုၼ်းဢဝ်ၺၢၼ်ႇႁဝ်းတူၺ်းၸွမ်းတီႈၼႂ်းပီႇတိၼၼ်ႉ မၼ်းပဵၼ်ပဵၼ်လူႉလူႉၼၼ်ႉၼႃႇ။ ၸူဝ်ႈၽွင်းတူၺ်းပီႇတိယူႇ မၼ်းပဵၼ်ပဵၼ်လူႉလူႉယူႇၼၼ်ႉၵေႃႈ ယင်းပဵၼ်ၸၢင်ႈမီးဢဵၼ်ႁႅင်းမၼ်းၼႆႉ ၸၢင်ႈသေ ၸၢင်ႈၶႄႉၶဝ်ႈသူႇမၵ်ႉၽူဝ်ႇလႆႈဢႃႈ။ တီႈၼႂ်းပထၢၼ်းၸိူဝ်းၼႆႉၵေႃႈ ၼႄဝႆႉယူႇ။ မိူဝ်ႈယၢမ်းၸႂ်ႁဝ်းၵတ်းယဵၼ်သေလႄႈ ပဵၼ်သုၶ ၵတ်းယဵၼ်တီႈတူဝ်တီႈၸႂ်ႁဝ်းၼၼ်ႉသေလႄႈ ပီႇတိမၼ်းၸင်ႇတေၵိူတ်ႇၶိုၼ်ႈလႆႈ။ ၽွင်းယၢမ်းမၼ်းလႅတ်ႇႁွၼ်ႉႁွၼ်ႉမႆႈမႆႈၸိူဝ်းၼၼ်ႉၼႆႉ ပီႇတိမၼ်းၵိူတ်ႇၶိုၼ်ႈဢမ်ႇလႆႈ။ မိူဝ်ႈၽွင်းယၢမ်းၸႂ်ႁဝ်းၵေႃႈၵတ်းယဵၼ် ႁဝ်းၵေႃႈလူဝ်ႇႁူႉၸွမ်းတီႈၸႂ်ႁဝ်း၊ တီႈတူဝ်ႁဝ်းၵတ်းယဵၼ် ႁဝ်းၵေႃႈလူဝ်ႇႁူႉၸွမ်းတီႈတူဝ်ႁဝ်း။ မိူဝ်ႈၽွင်းယၢမ်းပီႇတိမၼ်းၵိူတ်ႇၶိုၼ်ႈမႃး ၶူၼ်ၼိူဝ်ႉၶူၼ်တူဝ်မၼ်းၵီႈမႃးၸိူဝ်းၼၼ်ႉၼႆ ၸင်ႇဢဝ်သတိၺၢၼ်ႇပၺ်ႇၺႃႇတူၺ်းၸွမ်း ဢၼ်မၼ်းပဵၼ်ပီႇတိ ပီႇတိမၼ်းတဵမ်တူဝ်ယူႇၼၼ်ႉၼႃႇ တူၺ်းၸွမ်းမၼ်းပဵၼ်ပဵၼ်လူႉလူႉ မၼ်းမီးဢဵၼ်ႁႅင်းတႄႉတႄႉ။ ဢၼ်ၼၼ်ႉမၼ်းပဵၼ်ပီႇတိသမ်ႇပေႃးၸၢင်ႇတြႃးၼၼ်ႉ ပဵၼ်ၶိူင်ႈတြႃး တႃႇႁႂ်ႈပေႃးၶဝ်ႈသူႇထိုင်မၵ်ႉၽူဝ်ႇလႆႈဢၼ်ၼၼ်ႉ။ ၸဝ်ႈၵေႃႈပၼ်သတိၶဝ် ၼႄႉၼမ်းႁႂ်ႈၶဝ်။ ၶဝ်ၵေႃႈဝႃႈ ဢူဝ်း ၸဝ်ႈသြႃႇၶႃႈ ၸဝ်ႈသြႃႇၶႃႈ ဢွၼ်တၢင်းႁဝ်းထွမ်ႇတြႃးၵေႃႈဢမ်ႇႁူႉၸၵ်း၊ ယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈ မေႃထွမ်ႇယူႇ ထွမ်ႇဢၼ်လႂ်ဢၼ်လႂ် မၼ်းတေပဵၼ်ပီႇတိၼၼ်ႉ။ ယၢမ်းလဵဝ်ၶႃႈႁဝ်းထွမ်ႇဢဝ်ဢၼ်ၼၼ်ႉတိၵ်းတိၵ်းၵွၼ်ႇ ႁႂ်ႈပဵၼ်ပီႇတိ။ ပေႃးပဵၼ်ပီႇတိမႃးလေႃႇလဵင်ႉၼႂ်းတီႈၼႂ်းၸႂ်ႁဝ်းၼႆၶႃႈၼႆႉ ယေႃးၵႃႇတၢင်းပဵၼ်ၸိူဝ်းၼၼ်ႉၼႆၵေႃႈ မၼ်းၵေႃႈမၢင်ၵႂႃႇ မၢင်ၵႂႃႇ မၼ်းၵေႃႈဢမ်ႇပဵၼ်။ ယေႃးၵႃႇတၢင်းပဵၼ်ၵေႃႈ မၼ်းဢမ်ႇပေႃႇ။ ႁဝ်းထွမ်ႇတြႃးၼႆ ႁဝ်းလူဝ်ႇမေႃထွမ်ႇ။ ပေႃးထွမ်ႇတြႃး ႁဝ်းပွင်ႇၸႂ်မႃး ဢၼ်ၼၼ်ႉၵေႃႈ မႃးထႅင်ႈၺၢၼ်ႇပၺ်ႇၺႃႇႁဝ်း။ ပေႃးႁဝ်းထွမ်ႇတြႃး ႁဝ်းပွင်ႇၸႂ်ၼႆၵေႃႈ မင်ႇၵလႃႇလီ မင်ႇၵလႃႇၵေႃႈ ယူႇတီႈၼႂ်းဢူၵ်းၼႂ်းၸႂ်ႁဝ်း။ မိူၼ်ၸိူင်ႉၼင်ႇ ပဵၼ်ယေႃးၵီႇႁဝ်းၶဝ် မႃးပတိပတ်ႉၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ၼႆႉ ပတိပတ်ႉမႃး လၢႆဝၼ်းလၢႆဝၼ်းၼႆႉ ႁႂ်ႈပေႃးမီးမင်ႇၵလႃႇလီ မင်ႇၵလႃႇမျၢတ်ႈၼႆႉ မိူၼ်ၸိူင်ႉႁဝ်းၸဝ်ႈ သပ်းလႅင်းၼႄၵႂႃႇ ၵႃႇရဝေႃး ၸ ၼိဝႃႇတေႃး ၸ သၼ်ႇတုတ်ႉထီႇ ၸ ၵတၺ်ႇၺုတႃႇ ၵႃႇလေႇၼ ထမ်ႇမသဝၼင်ႇ ဢေႇတံ မင်ႇၵလမုတ်ႉတမင်ႇ ၼႆ။ ထွမ်ႇတြႃးၸွမ်းၵႃႇလၶၢဝ်းယၢမ်း ပေႃးထိုင်ၶၢဝ်းယၢမ်းၵေႃႈ ထွမ်ႇတြႃးၼႆ။ မိူၼ်ၸိူင်ႉၼင်ႇ မႃးထွမ်ႇတြႃးယၢမ်းမိူဝ်ႈလဵဝ် မႃးႁဵတ်းၵၢၼ်တြႃးၸိူဝ်းၼႆႉ ၽႂ်ဢမ်ႇၽႂ်ၼႆၵေႃႈ ႁၼ်ပဵၼ်လူႉ၊ ၽႂ်ဢမ်ႇၽႂ်ၼႆၵေႃႈ ႁၼ်ၵဝ်ႉတြႃးပဵၼ်လူႉၼႆ။ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ သဵၼ်ႈတႃႈသၢႆတၢင်း တႃဢွၵ်ႇလွတ်ႈၼႆၵေႃႈ ဢၼ်ၼႆႉႁၼ်တူၼ်ႈသဵၼ်ႈတၢင်းမၼ်းၼႆႉ ႁၼ်တူၼ်ႈသဵၼ်ႈတၢင်းမၼ်းၼႃႇ။ ႁဝ်းလူဝ်ႇၺၢၼ်ႇတူၼ်တူဝ်ၸဝ်ႈၵဝ်ႇ ၽႂ်မၼ်းၵူၺ်းယဝ်ႉ ပႆၵႂႃႇ။ မိူဝ်ႈလူမ်းၶဝ်ႈလူမ်းဢွၵ်ႇမႃးလႄႈသင် ဢဝ်တီႈပွင်းဝႅပ်ႇလႄႈသင် ႁဝ်းၸင်ႇဢဝ်သွင်သၢမ်ၵမ်းၵူၺ်းၼႆႉ တီႈၵဝ်ႉတြႃးပေႃႇမႃးၼႆႉ သတိၺၢၼ်ႇပိၺ်ႇၺႃႇၵေႃႈ တူၺ်းၸွမ်းတီႈၼၼ်ႈသေလႄႈ ဝႃႈလိူဝ်သေၼၼ်ႉၼႆႉၵေႃႈ မၼ်းၵေႃႈတူၺ်းၸွမ်းတီႈၼၼ်ႈ မၼ်းပေႃႇမႃး တူၺ်းၸွမ်း တူၺ်းၸွမ်း တူၺ်းၸွမ်းၵႂႃႇ မၼ်းၶူမ်းမၼ်းၶၢႆး ပေႃႇမႃးပဵၼ်မႃး ယူႇလူႉၵႂႃႇ ၺၢၼ်ႇႁူႉၸွမ်း၊ မၼ်းၸဵပ်းမၼ်းသႅပ်ႇ ပေႃႇမႃး လူႉလႅဝ်ၵႂႃႇ ၺၢၼ်ႇၼႆႉႁူႉၸွမ်း၊ ၸႂ်လီၸႂ်ၸႃႉ ပေႃႇမႃး လူႉလႅဝ်ၵႂႃႇ ၺၢၼ်ႇၼႆႉႁူႉၸွမ်း၊ ၸိၵ်းႁူဝ်တေႃႇပၢႆတိၼ်ႁဝ်း ၸိူဝ်းၼႆႉ သၽႃႇဝတြႃး ဢၼ်လႂ်ပေႃႇမႃးၼႆႉ မီးတင်းပဵၼ်တင်းလူႉၵူၺ်း။ ၺၢၼ်ႇႁူႉၸွမ်း ႁူႉၸွမ်း ႁူႉၸွမ်း တိၵ်းတိၵ်း ပေႃးၼႆၸိုင် ၺၢၼ်ႇႁဝ်းမၼ်းတေၵႄႇၶိုၼ်ႈမႃး။ ပေႃးၵႄႇၶိုၼ်ႈမႃးၼႆ ဢၼ်ၼၼ်ႉ မၼ်းတေဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ်ၶၼ်ႇထႃႇမႃး။ တုၵ်ႉၶလူင်ၼႆႉ ဢေႃႈ ၵမ်ႈၶႂ်ႈမႃးၵိူတ်ႇထႅင်ႈ မၼ်းဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ် ၼႂ်းယုၵ်ႉၼမ်ႇၶၼ်ႇထႃႇၼႆႉ။ ပေႃးဢိမ်ႇဢိူဝ်ႇမိူဝ်ႇၸၢၼ်ႈၸၢင်ၸႂ်မႃးၼႆ ယႃႇၽိုင်ႈပေႃး တီႈၼၼ်ႈ သိုပ်ႇတူၺ်းၶၼ်ႇထႃႇပဵၼ်လူႉၵႂႃႇတိၵ်းတိၵ်း။ တူၺ်းႁႂ်ႈၶၼ်ႇထႃႇပဵၼ်လူႉၼႆႉ ပေႃးသုတ်း ၸင်ႇတေယဝ်ႉတူဝ်ႈ ၵမ်းၼႆႉၵမ်းၼၼ်ႉ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼၼ် ဢွၼ်ၵၼ်ဢဝ်ၺၢၼ်ႇတူၼ်တူဝ်ၸဝ်ႈၵဝ်ႇၽႂ်မၼ်း တူၺ်းၸွမ်းၶၼ်ႇထႃႇပဵၼ်လူႉ ပဵၼ်လူႉၼႆႉ ၵႂႃႇလႃႈ တြႃးတေၶပ်းၶိုင်ပၼ်ႁႂ်ႈယူႇ၊ တြႃးတေပႃးဢွၼ်ဢွၵ်ႇလွတ်ႈၵႂႃႇႁင်းမၼ်းယူႇ။ ဢွၼ်ၵၼ်သိုပ်ႇတူၺ်းၶၼ်ႇထႃႇပဵၼ်လူႉၵႂႃႇတိၵ်းတိၵ်းသေၵမ်း။